မႂ်ႇသုင်ပီႈၼွင်ႉၽူႈပၼ်ႁႅင်း သိုဝ်ႇၶၢဝ်ႇၶဝ်တင်းသဵင်ႈၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ မႅၼ်ႈယၢမ်းၼႂ်းဝၼ်းထီႉ 18 လိူၼ်ထူၼ်ႈ 11 2025 ၼႆႉၶႃႈ။ ပုၼ်ႈတႃႇၼႂ်းလၢႆးၵၢၼ်ၶၢဝ်ႇၶႃႈတွၼ်ႈၼႆႉ တေဢဝ်တင်းၶၢဝ်ႇငၢဝ်း ပလိၵ်ႈထႆးတီႉၺွပ်းၵူၼ်းၸၢႆးၼႆႉၶႃႈၼေႃႈ ထွတ်ႇၶူဝ်းသေလႄႈ ၶဝ်ႈလႄႇၼႂ်းၵၢတ်ႇ ၵႂႃႇႁႃသိုဝ်ႉၶွင်ၼႆႉၶႃႈ။ ၵူၼ်းၸၢႆးၵေႃႉၼႆႉ တေပဵၼ်ၵူၼ်းၼွၵ်ႈမိူင်းၼႆႉၶႃႈ။ တေဢဝ်တင်းၶၢဝ်ႇငၢဝ်းၼႆႉသေၵေႃႈ မႃးၽၢၵ်ႇတွၼ်ႈပၼ်ပီႈၼွင်ႉၶဝ်ၵႂႃႇၼႆႉၶႃႈဢေႃႈ။ ၼႂ်းဝၼ်းထီႉ 16 လိူၼ်ထူၼ်ႈ 11 2025 ၶၢဝ်းယၢမ်းၵၢင်ၼႂ်ၼၼ်ႉ ပလိၵ်ႈထႆး လမ်းတီႉၺွပ်းၵူၼ်းၸၢႆးၵေႃႉၼိုင်ႈၼႆႉၼေႃႈ ၵေႃႉထွတ်ႇၶူဝ်း ပွႆႇပူၺ်သေလႄႈ ၶီႇလူတ်ႉၶိူင်ႈၵႂႃႇမႃး ၵၢင်ဝဵင်းၶွင်လၢၼ်ႇ ၸႄႈတွၼ်ႈၵမ်ႇၽႅင်ႇၽဵတ်ႉ မိူင်းထႆးၼၼ်ႉၼႆၶႃႈဢေႃႈ။ ၵူၼ်းၸၢႆးၵေႃႉၼၼ်ႉ တေပဵၼ်ၵူၼ်းၽလၢင်ႇ ဢမ်ႇၼၼ် ၸၢဝ်းတၢင်ႇၶိူဝ်းၼၼ်ႉၶႃႈၼေႃႈ။ ၵူၼ်းၼွၵ်ႈမိူင်းၶဝ် ဢၼ်မႃးဢဝ်မေးတီႈဝဵင်းၶွင်လၢၼ်ႇသေလႄႈ ယူႇသဝ်းဝႆႉတီႈၼၼ်ႈ။ မၼ်းၸၢႆးတေမီးဢႃႇယုမွၵ်ႈ 30 ၼႆၼႆၶႃႈ။ မၼ်းၸၢႆးၼႆႉ ထွတ်ႇၶူဝ်းပွႆႇပူၺ်သေလႄႈ ၵႂႃႇလႄႇၼႂ်းၵၢတ်ႇၽတ်ႉထၼႃးၶွင်လၢၼ်ႇ ႁဵတ်းႁႂ်ႈၵူၼ်းၼႂ်းၵၢတ်ႇ ဢွၼ်ၵၼ်တူၵ်းၸႂ်ၼႆၶႃႈ။ ထွတ်ႇမူတ်းၶႃႈၼႃႇ ဢမ်ႇၼုင်ႈၵူၼ်ႇပွတ်းၶႃႈၼႃႇ ႁၼ်မူတ်းၶႃႈ ၶွင်လပ်ႉမၼ်းၸၢႆးၸိူဝ်းၼၼ်ႉၼႆၶႃႈၼေႃႈ။ ဝၢႆးၼၼ်ႉ ပလိၵ်ႈၸႄႈဝဵင်း လိုပ်ႈလမ်းၸွမ်းလင်မၼ်းၸၢႆးသေလႄႈ ႁွတ်ႈထိုင်တီႈႁိူၼ်းယေးမၼ်းၸၢႆး ထူပ်းၺႃးတင်းမေးၼၢင်းမၼ်းၸၢႆးသေလႄႈ လၢတ်ႈဝႃႈ ၽူဝ်မၼ်းၼၢင်းၼႆႉ ၵိၼ်လဝ်ႈ ၵိၼ်ပီႇယႃႇၼမ် သူႇယႃႈၼမ်သေလႄႈ ဢဝ်ပဵၼ်ၸႂ်ဢမ်ႇမၢၼ်ႇပႅတ်ႈၼႆၶႃႈဢေႃႈ။ ၽွင်းတိုၵ်ႉၵႂႃႇႁႃၵူၼ်မႃးၼုင်ႈပၼ်ၽူဝ်မၼ်းယူႇၼၼ်ႉ ၽူဝ်မၼ်းဢွၵ်ႇႁိူၼ်းၵႂႃႇ ဢမ်ႇတၼ်းႁၼ်ဝႃႈၵႂႃႇတၢင်းလႂ်။ ၽူဝ်မၼ်းမီးလွင်ႈသုၵ်ႉၸႂ် ႁႅင်းၸႂ်တူၵ်း မိူၼ်ၶႂ်ႈပဵၼ်တၢင်းပဵၼ်ဝၢႆးၸႂ်ဝႆႉလႄႈ ႁဵတ်းႁႂ်ႈတေႁဵတ်းႁိုဝ် ႁႃလၢႆးတၢင်းၵႄႈဢမ်ႇႁူႉၼႆၶႃႈဢေႃႈ။ ၵူၺ်းၵႃႈ ယူႇတီႈပလိၵ်ႈတႄႉၵေႃႈ ႁွင်ႉဢဝ်ၶႃၽူဝ်မေးသေလႄႈ ၵႂႃႇတီႈႁူင်းပလိၵ်ႈသေ သိုပ်ႇၵူတ်ႇထတ်းထႅင်ႈၼႆၶႃႈၼေႃႈ။ ဢိင်ၼိူဝ်လွင်ႈယူႇသဝ်းဢမ်ႇထုၵ်ႇမႅၼ်ႈၽိင်ႈပိူင် ႁဵတ်းႁႂ်ႈၵူၼ်းမိူင်းတူၵ်းၸႂ်ၼႆသေလႄႈ တေပၼ်တူတ်ႈတၢမ်ႇၵႂႃႇ လူၺ်ႈပၵ်းပိူင်မၢႆမီႈၸိုင်ႈမိူင်းမီးၼႆၶႃႈၼေႃႈ။ ဢမ်ႇဝႃႈတေပဵၼ်ၵူၼ်းယွင်ႁိုဝ် ဢမ်ႇဝႃႈတေပဵၼ်ၵူၼ်းဢီႈသင်ဢီႈသင်ႁိုဝ်ၼႆသေၼႆႉၵေႃႈ ပိူၼ်ႈၵေႃႈပၼ်တၢမ်ႇတၢင်းၽိတ်းၵႂႃႇၼႆၶႃႈ။ ၵူၺ်းၵႃႈ မၼ်းၵေႃႈတေဢမ်ႇလႆႈယွင်ႇၼင်ႇၵဝ်ႇၼႆၶႃႈၼေႃႈ။ တေပဵၼ်ၵူၼ်းမဝ်းလဝ်ႈ သူႇယႃႈ ၵိၼ်ယႃႈၼမ် ၵျွင်ႇယႃႈၼၼ်ႉၶႃႈၼေႃႈ။ ပီႈၼွင်ႉၶဝ် ယႃႇပေၵဵပ်းယိူင်ႈၼႆၶႃႈၼေႃႈ။ ထွတ်ႇၶူဝ်းမူတ်းသေလႄႈ ၵႂႃႇလႄႇၼႂ်းၵၢတ်ႇၸိူင်ႉၼႆၼႆၶႃႈ။ ဢေႃႈ ၵမ်းလိုၼ်းသုတ်းၼႆႉၵေႃႈ ယိၼ်းၸူမ်းၼပ်ႉယမ်ၵုင်ႇမုၼ်ထိုင် ပီႈၼွင်ႉၽူႈၵမ်ႉထႅမ်ပၼ်ႁႅင်းၶဝ်တင်းသဵင်ႈယူႇၶႃႈ။ ဢေႃႈ ယိၼ်းၸူမ်းၼပ်ႉယမ်ယူႇၼမ်သေ ၶႃႈၸၢႆးၵေႃႈလႆႈ မႂ်ႇသုင်ၶႃႈ။